I don't know what to say ႁဝ်းဢမ်ႇႁူႉတေလၢတ်ႈဢီႈသင်ၼႆၶႃႈဢေႃႈၼႃႇ။ ၵမ်းၼႆႉ ၼင်ႇႁိုဝ်တေလႆႈထႅင်ႈလၢႆလၢႆၶေႃႈၼၼ်ႉၼႆ ႁဝ်းမႃးလၢႆႈပၼ်တူဝ်တၢင်းလင်သုတ်းသုတ်းၼႆၶႃႈ တူဝ် C ၼႆၶႃႈဢေႃႈၼႃႇ။ ႁဝ်းမႃးလၢႆႈပဵၼ်ဝႃႈ I don't know what to think ႁဝ်းဢမ်ႇႁူႉတေဝူၼ်ႉၸိူင်ႉႁိုဝ်ၼႆၶႃႈဢေႃႈၼႃႇ။ ဢမ်ႇၼၼ်ၵေႃႈ I don't know what to do ႁဝ်းဢမ်ႇႁူႉတေႁဵတ်းဢီႈသင်ၼႆၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ I don't know what to eat ႁဝ်းဢမ်ႇႁူႉတေၵိၼ်ဢီႈသင်လီၼႆၵေႃႈလႆႈၶႃႈဢေႃႈၼႃႇ။ ၶေႃႈတၢင်းၼႃႈၼႆႉတႄႉ မိူၼ်ၵၼ်မူတ်းမူတ်းၶႃႈ။ ၵူၺ်းၵႃႈ ႁဝ်းမႃးလၢႆႈပၼ်တူဝ်တၢင်းလင်သုတ်းသုတ်းၼႆၵူၺ်းၶႃႈဢေႃႈၼႃႇ။ Say ၵေႃႈပွင်ႇဝႃႈပဵၼ်လၢတ်ႈ၊ think ၵေႃႈပွင်ႇဝႃႈပဵၼ်ဝူၼ်ႉ၊ do ၵေႃႈပွင်ႇဝႃႈပဵၼ်ႁဵတ်း၊ eat ၵေႃႈပွင်ႇဝႃႈပဵၼ်ၵိၼ်ၼႆၶႃႈဢေႃႈၼႃႇ။ I don't know what to say ႁဝ်းဢမ်ႇႁူႉတေလၢတ်ႈဢီႈသင်။ I don't know what to think ႁဝ်းဢမ်ႇႁူႉတေဝူၼ်ႉၸိူင်ႉႁိုဝ်။ I don't know what to do ႁဝ်းဢမ်ႇႁူႉတေႁဵတ်းဢီႈသင်။ I don't know what to eat ႁဝ်းဢမ်ႇႁူႉတေၵိၼ်ဢီႈသင်လီၼႆၶႃႈဢေႃႈၼႃႇ။ ႁဝ်းမႃးလၢႆႈပၼ်တူဝ်တၢင်းလင်သုတ်းသုတ်းၼႆၵူၺ်းၶႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈ What do you mean သူမၢႆထိုင်ဝႃႈဢီႈသင်ၼႆၶႃႈဢေႃႈၼႃႇ။ သင်ဝႃႈႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ I don't know what you mean ႁဝ်းဢမ်ႇႁူႉဝႃႈသူမၢႆထိုင်ဢီႈသင်ၼႆၶႃႈဢေႃႈၼႃႇ။ သင်ဝႃႈႁဝ်းႁူႉၼႆၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ I know what you mean ႁဝ်းႁူႉဢိူဝ်ႈၼႃႇ ဝႃႈသူမၢႆထိုင်ဢီႈသင်ၼႆၶႃႈဢေႃႈၼႃႇ။ တွပ်ႇၵႂႃႇငၢႆႈငၢႆႈၸိူင်ႉၼႆၵူၺ်းၶႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈ It's good to see you လီဢိူဝ်ႈၼႃႇ ဢၼ်လႆႈထူပ်းသူ။ ဢမ်ႇၼၼ် မၼ်းလီၵွၼ်ႇဢိူဝ်ႈၼႃႇၼႆႉ ဢၼ်လႆႈထူပ်းသူၼႆၶႃႈဢေႃႈၼႃႇ။ တီႈပွင်ႇမၼ်း It's good to see you လီဢိူဝ်ႈၼႃႇ လႆႈထူပ်းသူၼႆၶႃႈဢေႃႈၼႃႇ။ ၶႃႈဝူၼ်ႉဝႃႈ လဵၼ်ႈဢင်းၵိတ်ႉပဵၼ်ၽၢႆႇတႆးဢၼ်ၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇၼႆၶႃႈဢေႃႈၼႃႇ။ ၶႃႈႁဝ်းၸင်ႇၵွႆႈမႃးထူပ်းၵၼ်တင်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈ။ ၶႃႈႁဝ်း မွင်ႇမူဝ်ၶၢဝ် KC မႂ်ႇသုင်ၶႃႈ။